ပီမႂ်ႇပီၼႆႉ လႆႈၶွင်ၶႂၼ်သင် တႃႇတူဝ်ၵဝ်ႇၼၼ်ႉၼေႃႈ။ မီးၼႃႈႁိူၼ်းတီႈလီလီ တင်းပီတီႈပူၼ်ႉမႃး ဢမ်ႇမီးငိုၼ်းလိူဝ်သေပျႃး ႁႂ်ႈပဵၼ်တွၼ်ႈသွၼ်ၼႂ်းပီၼႃႈ။ မီးငိုၼ်းလိူဝ်ဝႆႉ ၼိုင်ႈၶိုင်ႈႁိုဝ်ၼိုင်ႈဢိတ်း ၼႂ်းပီ 65 တေဢၢၼ်းၵဵပ်းငိုၼ်းႁႂ်ႈလႆႈၵႃႈႁိုဝ် တင်ႈၶေႃႈထၢမ်တူဝ်ၵဝ်ႇတႃႉ။ ၵူၼ်းတီႈဢၼ်သူႁၼ်ၶဝ်ႁႃငိုၼ်းလႆႈငၢႆႈ ၼႂ်းဝၼ်းမိူဝ်ႈၼႆႉၼၼ်ႉ မိူဝ်ႈတေႁဵတ်းၵၢၼ်ႁႃငိုၼ်း လူင်းတိုၼ်းလၢင်း ၶဝ်လႆႈယၢပ်ႇလႆႈႁိူဝ်ႉမွႆႈမိူၼ်ၵၼ် တင်းသူမိူဝ်ႈလဵဝ်ၼႆႉဢိူဝ်ႈ ၸွင်ႇႁူႉ။ ပေႃးသူၶတ်းၸႂ်ႁႃ တေလႆႈဢွၼ်တၢင်းဢၼ်ၶဝ်ပႆႇမီး သူတေလႆႈၵွၼ်ႇၶဝ်။ ယွၼ်ႉၼၼ် ၶူၼ်ႉႁႃလွင်ႈမႂ်ႇ သႂ်ႇၸႂ်ဝူၼ်ႉၸွမ်းၶၢဝ်းယၢမ်း ၵူႈမိူဝ်ႈၼႃႈၵေႃႉၶဝ်ဢိူၺ်း။ သဵင်ဢၢၼ်ႇ ၶႃႈႁဝ်း ႁိူင်းႁိူဝ်ႈၽႃႉလၢႆးၶႃႈ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးပၼ်ႁႅင်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။